မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းတင်းသဵင်ႈ။ မိူဝ်ႈၼႆႉ လိူၼ် 12 လွင်ႈ 10 ၶမ်ႈ ပီတႆး 2111 ၼီႈ ပီၶရိတ်ႉ 2017 တူၵ်းမႅၼ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 13 ၼႆၶႃႈ။ ၼႂ်းတွၼ်ႈၶၢဝ်ႇၵၢၼ်မိူင်း ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးတေႃႇတႆႇၶႆႈၼႄ ပီႈၼွင်ႉၶဝ် EAOs ပႅတ်ႇၸုမ်း ဢၼ်လူင်းလၢႆးမိုဝ်း NCA ၼၼ်ႉ ၸတ်းပၢင်ၵုမ် ၵူတ်ႇထတ်းလွင်ႈတႄႉ JMC တီႈလေႃးၶီးလႃႇ။ တေမီးႁူဝ်ၶေႃႈၶၢဝ်ႇၼႆႉသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAOs ဢၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆ ၵိုတ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA ပႅတ်ႇၸုမ်း လႆႈၸတ်းႁဵတ်းပၢင်ၵုမ် ဝိူၵ်ႉသျွပ်ႉ ၵူတ်ႇထတ်းတူၺ်းၶိုၼ်း ၶေႃႈမုၼ်းလွင်ႈပဵၼ်တႄႉမီးတႄႉ ၶေႃႇမတီႇႁူမ်ႈလူလွမ် ပႂ်ႉပႃးၵၢၼ်ၵိုတ်းယိုဝ်း JMC တီႈလေႃးၶီးလႃႇ ဝဵင်းၽဢၢၼ်း မိူင်းယၢင်းၽိူၵ်ႇ ငဝ်ႈၸိုင်ႈ KNU တင်းႁိုင် 2 ဝၼ်း ဝႃႈၼႆၶႃႈ။ ပၢင်ၵုမ် ဝိူၵ်ႉသျွပ်ႉ JMC ၼႆႉ ယူႇတီႈႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ဢွၼ်ႁူဝ်သေ လႆႈၸတ်းႁဵတ်းၵႂႃႇ ၼႂ်းဝၼ်းထီႉ 8 လႄႈ 9 လိူၼ်ၼူဝ်ႇဝႅမ်ႇပႃႇ။ မီးၽူႈၶဝ်ႈႁူမ်ႈ 27 ၵေႃႉ ပႃးၸုမ်းထႅၵ်ႉၼီႇၵႄႇ EAO JMC သီႇၵေႃႉ ၸုမ်းၵၢၼ်ငိုၼ်းသၢမ်ၵေႃႉ ၽူႈဢွၼ်ႁူဝ် ဝိူၵ်ႉသျွပ်ႉ ပဵၼ်ၵႅမ်ႁူဝ်ပဝ်ႈၼိုင်ႈ JMC ယူႇ ၸွမ်ႁၼ် သေႃးဢၢႆႉသႅတ်ႉၽူဝ်း KNU လႄႈ ၽူႈၶဝ်ႈၶေႃႇမတီႇ JMC ယူႇ ပတူဝ်ႇသေႃး တႃႇတူဝ်ႇမူး ၽူႈၼမ်းၼႂ်းသွင် KNU။ ၼႂ်းၼၼ်ႉ ၽူႈၶဝ်ႈၸုမ်း JMC(S) ၸဝ်ႈသိုၵ်းၸၢႆးဢူး လႄႈ ၵႅမ်ႁူဝ်ပဝ်ႈၼိုင်ႈ JMC(L) ၶုၼ်သိုၵ်းလူင် ၸၢႆးၸိုၼ်ႈ လႆႈတင်ႈတူဝ်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS သေ ၵႂႃႇၶိုၼ်း။ ၼႂ်းပၢင်ၵုမ် ဝိူၵ်ႉသျွပ်ႉၼၼ်ႉ လႆႈဢုပ်ႇဢူဝ်းထတ်းသၢင်ၵၼ် ၵဵဝ်ႇၵၼ်လွင်ႈၵၢၼ်လုမ်း JMC လွင်ႈၵၢၼ်ဝႆႉဝၢင်းတူဝ်တႅၼ်းႁူဝ်ၵူၼ်းၼႂ်းၵၢၼ်လုမ်း လွင်ႈပၼ်ႁႃပၢင်တိုၵ်း လွင်ႈၸွႆႈထႅမ်ၵူၼ်းပၢႆႈၽေး ၸဵမ်ၵႂႃႇလွင်ႈယုပ်ႈယွမ်း လႄႈ လွင်ႈၶိုပ်ႈၼႃႈ JMC ၵူႈလွင်ႈလွင်ႈ ၸိူဝ်းၼႆႉသေ ၵဵဝ်ႇလွင်ႈထုၵ်ႇလီထွၼ်ထႅမ် မူၼ်ႉမႄးတီႈလႂ်ၼႆၼၼ်ႉၵေႃႈ မီးလွင်ႈႁၢင်ႈႁႅၼ်းဝႆႉမိူၼ်ၵၼ်။ ၸွမ်းၼင်ႇလႆႈဢုပ်ႇဢူဝ်းထတ်းႁၼ်လွင်ႈတႄႉမၼ်းယဝ်ႉသေ ၵဵဝ်ႇလွင်ႈၵၢၼ်ၽိူမ်ႉတိူမ်းႁူဝ်ၵူၼ်းတူဝ်တႅၼ်းၵူၼ်းမိူင်း ၼႂ်းၵၢၼ်ၶွတ်ႇၽွတ်ႈ JMC(S) ၼၼ်ႉ တေဢမ်ႇဢဝ်ၶေႃႈတႅပ်းတတ်း ၸွမ်းၼင်ႇမူႇပိူင်မီးဝႆႉလႄႈ တေဢဝ်လူၺ်ႈတၢင်းငၢမ်ႇမႅၼ်ႈ ၸွမ်းငဝ်းလၢႆးသေ ပွင်သၢင်ႈၵႂႃႇ။ လွင်ႈတႃႇတေၽိူမ်ႉၼမ်ႉၵတ်ႉ ၼႂ်းၵၢၼ်ၽႅၼ်ၸတ်းႁူဝ်ပဝ်ႈၽူႈၼမ်း ၼႂ်းၽူႈမီးပုၼ်ႈၽွၼ်း EAO JMC ႁႂ်ႈတိူဝ်းမီးလွင်ႈယုမ်ႇယမ်ၵၼ်ၶိုၼ်ႈလႄႈ လွင်ႈတႃႇႁႂ်ႈၵူၼ်းမိူင်း ၸၢင်ႈတိူဝ်းၶဝ်ႈႁူမ်ႈၼႂ်းၶၵ်ႉတွၼ်ႈၵၢၼ် ၵပ်းသိုပ်ႇၶဝ်ႈႁႃၸူးမုၵ်ႉၸုမ်း လွင်ႈၵႂၢတ်ႇလၢင်ႉမၢၵ်ႇမႅင်း လွင်ႈမႄးတမ်းဝၢင်းတီႈယူႇၵူၼ်းမိူင်း ၸိူဝ်းလႆႈပၢႆႈၽေး တေၶွတ်ႇၽွတ်ႈၸုမ်းႁူမ်ႈႁူဝ်ပဝ်ႈ JMC ပၼ်ႇပုတ်ႈ လႄႈ ၽူႈၼမ်းၼႂ်း JMC ပၼ်ႇပုတ်ႈ ဢၼ်ပႃးၽၢႆႇလူင်ပွင်ၸိုင်ႈ ၸုမ်းယိပ်းၵွင်ႈၵၢင်ႇ EAO လႄႈ တူဝ်တႅၼ်းၵူၼ်းမိူင်း ပိူင်တႅၵ်ႈမၼ်း မိူၼ်ၼင်ႇတီႈၸၼ်ႉႁူဝ်ပဝ်ႈၼၼ်ႉ ပဵၼ်လူင်ပွင်ၸိုင်ႈၸိုင် တီႈၽူႈၼမ်းၼႂ်းၼၼ်ႉသမ်ႉ တေလႆႈပဵၼ် EAO သေ ဢဝ်ပုၼ်ႈၽွၼ်းပၼ်ႇပုတ်ႈၵၼ်ၵႂႃႇ။ တီႈၸုမ်းႁူမ်ႈႁူဝ်ပဝ်ႈၼၼ်ႉတႄႉ လူင်ပွင်ၸိုင်ႈလႄႈ EAO တေဢဝ်ပုၼ်ႈၽွၼ်းၵႂႃႇသေ တီႈၸုမ်းၽူႈၼမ်းၼႂ်းသွင်ၵေႃႉၼၼ်ႉသမ်ႉ တေယူႇတီႈၸုမ်းလူင်ပွင်ၸိုင်ႈ လိူၵ်ႈႁႃမႃးၵေႃႉၼိုင်ႈ EAO လိူၵ်ႈႁႃမႃးၵေႃႉၼိုင်ႈသေ တေၶွတ်ႇၽွတ်ႈၸုမ်းၽူႈၼမ်းၼႂ်း ဢၼ်မီးတူဝ်တႅၼ်းသီႇၵေႃႉ ၶဝ်ႈႁူမ်ႈဝႆႉ ဝႃႈၼႆ။ ၼွၵ်ႈသေၼၼ်ႉ လႆႈဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈတႃႇႁႂ်ႈၽူႈၶဝ်ႈ ၸုမ်းႁူဝ်ပဝ်ႈသၢမ်ၵေႃႉ လႄႈ ၸုမ်းၽူႈၼမ်းသွင်ၵေႃႉ ၼႂ်း JMC ၸၼ်ႉၸႄႈမိူင်း S လႄႈ ၸၼ်ႉပိုၼ်ႉတီႈ L ပၼ်ႇပုတ်ႈၵၼ်သေ ၶဝ်ႈပႃးလဵပ်ႈႁဵၼ်းၸွမ်း တီႈၼႂ်းပၢင်ၵုမ် JMC ယူႇ။ လွင်ႈၸုမ်းၸႅတ်ႈထတ်းမၵ်းမၼ်ႈၼႃႈၵၢၼ် TSC လွင်ႈတေၸတ်းပၢင်ၵုမ် ၵဵဝ်ႇၵၼ်တိူင်ႇထိုင် JMC ဢၼ်ႁၢင်ႈႁႅၼ်း ဢၢင်ႈၸတ်းၼႂ်းႁၢင်လိူၼ်ၼူဝ်ႇဝႅမ်ႇပႃႇ ဢမ်ႇၼၼ် ႁူဝ်လိူၼ်တီႇသႅမ်ႇပႃႇ။ လွင်ႈတေၸတ်းပၢင်ၵုမ် EAO JMC ပွၵ်ႈၵမ်း 15 လွင်ႈတေၶဵၼ်တႅမ်ႈႁဵတ်းဢွၵ်ႇ မူဝ်ႇပၢႆးဢႅပ်ႉပလီႇၶေးသျိၼ်း ဢၼ်ၼိုင်ႈၶိုၼ်ႈမႃး ပုၼ်ႈတႃႇၸႂ်ႉၼႂ်းၵၢၼ်လဵပ်ႈႁဵၼ်းၶေႃႈမုၼ်း ၵဵဝ်ႇ JMC ႁႂ်ႈငၢႆႈၶိုၼ်ႈ။ လွင်ႈတေၽိတ်ႈမွၵ်ႇတူဝ်တႅၼ်းၵူၼ်းမိူင်းတင်းမိူင်း ႁႂ်ႈလႆႈၶဝ်ႈႁူမ်ႈပၢင်ၵုမ် EAO JMC လႆႈဢွၼ်ၼႃႈ ပႆႇၸတ်းပဵၼ်ပၢင်ၵုမ် JMC ယူႇ ပွၵ်ႈၵမ်း 13 ၸဵမ်ၸိူဝ်းၼႆႉၵႂႃႇ ဝႃႈၼႆ။ ယူႇတီႈၼႂ်းပၢင်ၵုမ် ဝိူၵ်ႉသျွပ်ႉသေ လႆႈတႅပ်းတတ်းၵႂႃႇဝႃႈ ပၢင်ၵုမ် EAO JMC ၼႆႉ 1 ပီလႂ် တေၸတ်းႁဵတ်းၼိုင်ႈပွၵ်ႈ ဝႃႈၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၶၢဝ်ႇၵၢၼ်မိူင်း ဝၼ်းမိူဝ်ႈၼႆႉ မီးၼင်ႇၼႆသေ ၶၢဝ်ႇယိင်းသဵင်ၸိုင်ႈ လႄႈ ၸုမ်းၶၢဝ်ႇတႆးလွတ်ႈလႅဝ်း တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်သေ ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။